မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉႁဝ်း လႄႈ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵူႈၵေႃႉၶႃႈ ၼႃႈ။ ဢဝ်ၵႂႃႇ 200 130။ မႂ်ႇသုင်ၶႃႈ မႂ်ႇသုင်ၶႃႈ။ တၢင်ႇမီးသဵင် ထွမ်ႇတူၺ်းၵမ်း။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁၵ်ႉလုၵ်ႈၵႃႉၵူႈၵေႃႉၶႃႈ။ မိူဝ်ႈၼႆႉဝၼ်းလီ မိူဝ်ႈၼႆႉဝၼ်းထုၼ်း မိူဝ်ႈၼႆႉဝၼ်းလီ။ တူၺ်းၵမ်းၶႃႈ။ မိူဝ်ႈၼႆႉဝၼ်းလီ မိူဝ်ႈၼႆႉဝၼ်းထုၼ်းၶႃႈ။ ၶႅမ်ႉမႃးလူး။ မႂ်ႇသုင်ၶႃႈ မႂ်ႇသုင်။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ။ ႁၵ်ႉလုၵ်ႈၵႃႉၵူႈၵေႃႉၶႃႈ။ မိူဝ်ႈၼႆႉဝၼ်းလီ မိူဝ်ႈၼႆႉဝၼ်းထုၼ်း မိူဝ်ႈၼႆႉဝၼ်းလီ။ တူၺ်းၵမ်းၶႃႈ။ မိူဝ်ႈၼႆႉဝၼ်းလီ မိူဝ်ႈၼႆႉဝၼ်းထုၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁူဝ်မၢၼ် ႁူဝ်မၢၼ် 0626321738 ႁႃမႂ်ႇၶႃႈ။ မိူဝ်ႈၼႆႉ ပေႃႈသြႃႇမိူင်းလီ ဢဝ်တူဝ်ၼပ်ႉမီးငိုၼ်းမႃးပၼ်။ တူဝ်ၼပ်ႉမီးငိုၼ်းမိူဝ်ႈၼႆႉ ဢဝ်မႃးပၼ် ႁႃငၢႆႈ ႁႃလႆႈငၢႆႈ မီးငိုၼ်းၼမ် ၵႃႈၵေႃႈဢမ်ႇၵႃႈ ၼႃႈ။ မိူဝ်ႈၼႆႉဢမ်ႇၵႃႈၶႃႈ မိူဝ်ႈၼႆႉဢမ်ႇၵႃႈ။ ပေႃးဝႃႈ 93 တူဝ်ၵေႃႈၵႃႈၼႃႈ၊ 83 တူဝ်ၵေႃႈၵႃႈၼႃႈ၊ 789 ၵေႃႈၵႃႈၼႃႈ၊ 7899 ၵေႃႈၵႃႈၼႃႈ၊ 289 ၵေႃႈၵႃႈ၊ မဵဝ်းၵႃႈယႂ်ႇ ၼႃႈ။ ၵူၺ်းၵႃႈ မိူဝ်ႈၼႆႉ ဢဝ်မႃးၼႆႉ ဢမ်ႇၵႃႈယႂ်ႇ၊ မိူဝ်ႈၼႆႉ ဢမ်ႇၵႃႈယႂ်ႇၶႃႈ။ ၵူၺ်းၵႃႈ ပေႃးထၢမ်ဝႃႈ ၸွင်ႇမီးငိုၼ်းပဵင်းၼမ်ႁႃႉၼႆ မီးဢိူဝ်ႈ မီးၼမ်ဢိူဝ်ႈ။ မိူဝ်ႈၼႆႉ မႃးပၼ်တူဝ်ၼပ်ႉ မီးငိုၼ်းၼမ်ၶႃႈဢေႃႈ။ မိူဝ်ႈၼႆႉ ဢဝ်မႃးပၼ် မီးငိုၼ်းၼမ်ၶႃႈ၊ မီးငိုၼ်းၼမ်ၶႃႈဢေႃႈ မိူဝ်ႈၼႆႉ။ 8 မႃးၺႃးတူဝ် 7၊ 8 မႃးၺႃးတူဝ် 2၊ ဢဝ်မႃးပၼ် 8287 ၶႃႈဢေႃႈ။ ဢဝ်မႃးပၼ်သူၸဝ်ႈ ၽူႈထွမ်ႇငိၼ်း တီႈၶႃႈႁၵ်ႉ ၵူႈၵေႃႉၵူႈၸဝ်ႈၶႃႈၼေႃႈ။ ၶႃႈမႃးပၼ် 782 ၼႃႈၶႃႈ။ 782 782 မီးငိုၼ်းၼမ်ထူၼ်ႈၼေႃႈ ၼႃႈ၊ မီးငိုၼ်းၼမ်ထူၼ်ႈၼေႃႈ။ 782 မီးငိုၼ်းၼမ် ၼႃႈ၊ တူဝ်ၼပ်ႉမီးငိုၼ်းၼမ်ၶႃႈ။ မိူဝ်ႈၼႆႉ ဢဝ်မႃးပၼ်တူဝ်ၼပ်ႉမီးငိုၼ်းၼမ်။ ပေႃးၽႂ်ၶႂ်ႈမီးငိုၼ်းၼမ် ပေႃးၽႂ်ၶႂ်ႈမီးငိုၼ်းၼမ်တႄႉ ပေႃးပဵၼ်ၵူၼ်းၶႂ်ႈမီးငိုၼ်းတႄႉ ၵေႃႈသိုဝ်ႉႁႂ်ႈလႆႈၶႃႈၼႃႈ။ ယႃႇပေဢုပ်ႇဝႃႈ ၶႃႈၶႂ်ႈမီးငိုၼ်းၼႆ ယႃႇပေဢုပ်ႇ၊ တူၺ်းဢဝ်တၢင်းႁဵတ်းၸဝ်ႈၵဝ်ႇၼႆလႄႈ။ ပေႃးဝႃႈ လုင်းသြႃႇမႃးပၼ် 782 မီးငိုၼ်းၼမ်ႁႃႉၼႆ ပေႃးဢမ်ႇမီးၽႂ်သိုဝ်ႉၸႂ်ႉၵေႃႈ ပွင်ႇဝႃႈ သူၸဝ်ႈဢမ်ႇသူၼ်ၸႂ် တႃႇတေမီးငိုၼ်း။ ပေႃးပဵၼ်ၵူၼ်းသူၼ်ၸႂ် ပုၼ်ႈတႃႇတူဝ်ၸဝ်ႈၵဝ်ႇ တေမီးတၢင်းၶိုၼ်ႈယႂ်ႇမႂ်ႇသုင် ပေႃးၼႆတႄႉ ပေႃးယိၼ်းဝႃႈ 782 မီးငိုၼ်းၼမ်ဢိူဝ်ႈၼႆ တေလႆႈႁႃသိုဝ်ႉ တေလႆႈႁႃႁႂ်ႈလႆႈ ၼႃႈ၊ မၼ်းၼမ်ၼႃႇ။ ဢမ်ႇၵႃႈၶႃႈ၊ ဢမ်ႇၵႃႈသေဢိတ်းၶႃႈ။ ပေႃးၵႂႃႇသိုဝ်ႉတၢင်ႇတီႈဢမ်ႇလႆႈၵေႃႈ မႃးသိုဝ်ႉတီႈပေႃႈသြႃႇ၊ ပေႃးႁႃတၢင်ႇတီႈဢမ်ႇၺႃး ထူဝ်းမႃး တေႁႃပၼ်။ 782 မီးငိုၼ်းၼမ်ၶႃႈ။ ႁႂ်ႈသူၸဝ်ႈ ယူႇတီႈလႂ်ၵေႃႈ သိုဝ်ႉတီႈၼၼ်ႈ၊ ယူႇမိူင်းလႂ်ၵေႃႈ သိုဝ်ႉမိူင်းၼၼ်ႉ ၼႃႈ။ တူဝ်ၼပ်ႉ 782 မီးငိုၼ်းၼမ်ၶႃႈ။ ပဵၼ်တူဝ်ၼပ်ႉမီးငိုၼ်းၼမ်။ ပေႃးၽႂ်ၶႂ်ႈမီးငိုၼ်း ပေႃးၽႂ်ၶႂ်ႈမီးငိုၼ်းၼမ် မၢႆၽူင်းသိုဝ်ႉ 782 ၶႃႈ။ ပေႃးဝႃႈမီး 782 တူဝ်လဵဝ်ၵူၺ်းႁႃႉ ပေႃႈသြႃႇၼႆ မီး 782 ၵူၺ်းႁႃႉ မိူဝ်ႈၼႆႉၼႃႈ၊ ဢမ်ႇၵႃးၶႃႈ ဢမ်ႇၵႃးၶႃႈ။ မိူဝ်ႈၼႆႉ ဢဝ်မႃးပၼ်သွင်ၵူႈၶႃႈဢေႃႈ။ တႃႇၵူႈၼႆႉ 36 63 ၶႃႈ။ လုင်းသြႃႇတႅမ်ႈဝႆႉ 363 ၼႃႇ 363 ၼႃႇ လုင်းသြႃႇတႅမ်ႈလူင်းၵႂႃႇ 363 ၼႃႇၶႃႈ။ ပေႃးသူၸဝ်ႈၵႂႃႇသိုဝ်ႉ 782 ၵေႃႈ သိုဝ်ႉၵမ်းလဵဝ်၊ 363 ၵေႃႈ သိုဝ်ႉၵမ်းလဵဝ် ၼႃႇ၊ 363 ၵေႃႈ သိုဝ်ႉၵမ်းလဵဝ်။ ပေႃးဝႃႈ ပွင်ႇယူႇၼႂ်းဢၼ်လဵဝ်ၵၼ်ၼိုင်ႈ ၶႅၼ်းလီၼႃႇ၊ ပွင်ႇယူႇၼႂ်းဢၼ်လဵဝ်ၵၼ်ၼိုင်ႈ ၶႅၼ်းလီ။ ပေႃးဝႃႈႁႃလႆႈၼေႃႈ ပေႃးဝႃႈသူၸဝ်ႈ ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်းၶဝ် ၵူႈၸဝ်ႈၵူႈၵေႃႉ ပေႃးဝႃႈသူၸဝ်ႈႁႃလႆႈ 782 လႄႈ 363 ယူႇၼႂ်းဢၼ်လဵဝ်ၵၼ် ပေႃးၼႆၵေႃႈ ၼိုင်ႈၶႅၼ်းၵျႃႉ ၼိုင်ႈၶႅၼ်းၶႅမ်ႉ ၼိုင်ႈၶႅၼ်းလီ ၼိုင်ႈၶႅၼ်းၶႅမ်ႉ ၼိုင်ႈၶႅၼ်းလီ ၼိုင်ႈၶႅၼ်းၶႅမ်ႉတႄႉတႄႉၼႃႇ ၶႅမ်ႉတႄႉတႄႉ။ ပေႃးဝႃႈသူၸဝ်ႈ ၵႂႃႇႁႃသိုဝ်ႉမၢႆၽူင်း ဢၼ်မႂ်ႇၵေႃႈ ၵႂႃႇသိုဝ်ႉ 782 တေလႆႈမီးငိုၼ်းၼမ်ၼမ် ၵူႈၵေႃႉၵူႈၸဝ်ႈ။ ၵႂႃႇသိုဝ်ႉ 363 ႁဵတ်းၼႆၶႃႈ တေလႆႈမီးငိုၼ်းၼမ်ၶႃႈၼႃႇ။ ပေႃႈမႄႈပီႈၼွင်ႉႁဝ်းၶဝ်ၶႃႈ ပေႃးၽႂ်ၶႂ်ႈမီးငိုၼ်းၼမ် သိုဝ်ႉမၢႆၽူင်း သိုဝ်ႉ 782 ၶႃႈၼႃႇ။ ၶဝ်ပဵၼ်သလႃႇမိူင်းလီ ၽူႈလူင်ႉလႅၼ်ႇလွင်ႈတူဝ်ၼပ်ႉ ၽူႈႁူႉလွင်ႈတူဝ်ၼပ်ႉ ဢဝ်မႃးတၢင်ႇပျႃး မႃးတၢင်ႇလၢတ်ႈပၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ။ မႃးယဝ်ႉ 782 ၼႆႉၵေႃႈ ၼႆႉမီးဢႃႉ ၸၢႆးၸၢမ်ႇဝိၼ်း ၼႃႇ ဢမ်ႇၼၼ်ၵေႃႈ ၸၢႆးသင်ႇဝိၼ်းၼႆႉၼေႃႈ။ မႂ်ႇသုင်ၶႃႈ ယိၼ်းလီၸွမ်းၶႃႈ။ 782 ၶႃႈၼႆႉ 782 ၶႃႈဢႃႉ ၼႃႇ ဢၼ်ၼႆႉလႆႈပဵၼ်သထေးဢႃႉ ၼႃႇ။ 782 မီးသွင်တီႈၵွၼ်ႇ 782 ယဝ်ႉၵေႃႈ 51 7825 ဢၼ်ၼႆႉလႆႈပဵၼ်သထေးဢႃႉၼႆႉ မီးငိုၼ်းၼေႃႈၼႃႇ။ ပေႃးၽႂ်ၶႂ်ႈမီးငိုၼ်းၼမ် ပေႃးၽႂ်ၶႂ်ႈပဵၼ်ၵူၼ်းမီးငိုၼ်း ၵႂႃႇသိုဝ်ႉ 782 ၼႃႇ။ ပေႃးၽႂ်ၶႂ်ႈမီးငိုၼ်းၼမ် ၵႂႃႇသိုဝ်ႉ 782 လႄႈ 363 ၶႃႈ။ ပေႃးပေႃႈသြႃႇလၢတ်ႈ ပေႃးဢမ်ႇလၢတ်ႈသမ်ႉသမ်ႉႁဵတ်းၼႆ ၶဝ်ဢမ်ႇတွင်းၶႃႈ။ မီးၵူၼ်းထူဝ်းမႃး လုၵ်ႉမိူင်းတႆးထူဝ်းမႃးဝႃႈ ဢလူဝ်း ပေႃႈသြႃႇလၢတ်ႈဝႆးၼႃႇ ဢမ်ႇတွင်းလႃႈ လၢတ်ႈဝႆးၼႃႇ လၢတ်ႈၽႂ်းၼႃႇ ဢမ်ႇတွင်းၼႃႇ။ ပေႃးပေႃႈသြႃႇလၢတ်ႈထိူင်းထိူင်းႁဵတ်းၼႆ ၵူၼ်းတွင်းၼမ်။ ၵွပ်ႈပိူဝ်ႈၼၼ်လႄႈ လၢတ်ႈထိူင်းထိူင်း လၢတ်ႈသမ်ႉသမ်ႉၼႃႇ။ ပေႃးၽႂ်ၶႂ်ႈမီးငိုၼ်းၼမ် သိုဝ်ႉ 782၊ ပေႃးၽႂ်ၶႂ်ႈမီးငိုၼ်းၼမ် သိုဝ်ႉ 782 ၼႃႇ။ ယဝ်ႉၵေႃႈ 363 363 ၼႃႇ။ ပေႃႈမႄႈပီႈၼွင်ႉၶဝ်ၶႃႈ ၶႃႈတေလၢတ်ႈၼႄ ဢထိပ်ႉပႄႇၼႆႉ ပႅတ်ႇ ပွင်ႇဝႃႈ ႁတ်းႁၢၼ်လႅတ်းသႅဝ်း ၼႃႇ၊ ပဵၼ်ၵူၼ်းႁတ်းႁၢၼ် ပဵၼ်ၵူၼ်းလႅတ်းသႅဝ်း ၼႆၶႃႈဢေႃႈ။ တူဝ်ပႅတ်ႇ ပဵၼ်ၵူၼ်းမီးငိုၼ်း ပဵၼ်သထေးၶႃႈ။ တူဝ်ၸဵတ်း ပဵၼ်ၵူၼ်းၵႆႉၶႃႈ။ တူဝ်ၸဵတ်း ပဵၼ်ၵူၼ်းၵႆႉ ၼႃႇ။ တူဝ်ၸဵတ်းၼႆႉ ပဵၼ်ၵူၼ်းၵႆႉၶႃႈ၊ ႁဵတ်းၵၢၼ်ၵႆႉ၊ ၵၢၼ်ၼၵ်းၵေႃႈႁဵတ်း၊ ၵၢၼ်ဝဝ်ၵေႃႈႁဵတ်း၊ ၵၢၼ်ၵူဝ်ႈၵၢၼ်ဝူၺ်ႇၵေႃႈႁဵတ်း၊ ၵၢၼ်ၶႅမ်ႉၵေႃႈႁဵတ်း၊ ႁဵတ်းတႅတ်ႈၼႅတ်ႈတႅတ်ႈတေႃးလႆႈ၊ ႁဵတ်းၵူႈလွင်ႈၵူႈမဵဝ်း ၼႆႉပဵၼ်တူဝ်ၸဵတ်းၶႃႈ။ တူဝ်ၸဵတ်း ႁဵတ်းၵၢၼ်ၵႆႉ။ တူဝ်ပႅတ်ႇ မၢၵ်ႈမီး ပဵၼ်သထေး။ တူဝ်ၵဝ်ႇ လႅတ်းသႅဝ်း ႁတ်းႁၢၼ် ၼႃႇ၊ လႅဝ်းၵေႃႈ ပဵၼ်ၵူၼ်းမီးငိုၼ်းၶႃႈ တူဝ်ပႅတ်ႇၼႆႉ။ တူဝ်သွင်ၼႆႉ ပဵၼ်သဵၼ်ႈတၢင်းဢွၵ်ႇၶႃႈ။ တူဝ်သွင်ၼႆႉ ပဵၼ်သဵၼ်ႈတၢင်းဢွၵ်ႇ၊ ပဵၼ်သဵၼ်ႈတၢင်းဢွၵ်ႇ၊ တူဝ်သွင်ၼႆႉ မိူၼ်ၼင်ႇမႄႈ ၼႃႇ၊ တူဝ်သွင်ၼႆႉ မိူၼ်ၼင်ႇလိူၼ်၊ တူဝ်သွင်ၼႆႉ ပၼ်တၢင်းၵတ်းယဵၼ်၊ တူဝ်သွင်ၼႆႉ ပၼ်တၢင်းလီႁၵ်ႉ၊ တူဝ်သွင်ၼႆႉ ပၼ်တၢင်းမဵတ်ႉတႃႇ၊ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ။ တူဝ်သွင်ၼႆႉ တွင်းၸႃး တွင်းၵိုမ်း ပိူၼ်ႈလၢတ်ႈဢီႈသင်ၵေႃႈ ဢမ်ႇလိုမ်း ဢမ်ႇလူင် ဢမ်ႇလိုမ်းလႃးလႃး။ တူဝ်သွင် ပဵၼ်တူဝ်ငိုၼ်း ပဵၼ်တူဝ်ငိုၼ်းၶႃႈ။ တူဝ်သွင်ၼႆႉ ပဵၼ်တူဝ်ငိုၼ်း၊ တူဝ်ငိုၼ်းလီ တၢင်းႁၵ်ႉလီ မိူၼ်ၵၼ်ၶႃႈ။ မႂ်ႇသုင်ၶႃႈ။ ၸိုဝ်ႈဝႃႈႁိုဝ်။ ၸႂ်ႈ ဢေႃႈၶႃႈ ဢေႃႈၶႃႈ ဢဝ်လႄႈ ဢဝ်လႄႈ တၵ်ႉ ဢေႃႈ ဢေႃႈ ထၢမ်မႃးၶႃႈ ၼႃႇ လႄႈ တႅမ်ႈပႃးၸိုဝ်ႈၼႃႇ။ ထႆးၶႃႈ တိုၵ်ႉထႆးၶႃႈ။ မိူဝ်ႈၵႆႈ ပေႃႈသြႃႇမိူင်းလီ လၢတ်ႈၼႄတီႈပွင်ႇမၼ်းယဝ်ႉၶႃႈၼေႃႈ။ တူဝ်ၸဵတ်း ပဵၼ်ၵူၼ်းၵႆႉ ၼႃႇ၊ ၵၢၼ်ယၢပ်ႇၵေႃႈႁဵတ်း ၵၢၼ်ငၢႆႈၵေႃႈႁဵတ်း ၵၢၼ်ၼၵ်းၵေႃႈႁဵတ်း ၵၢၼ်ဝဝ်ၵေႃႈႁဵတ်း ၵၢၼ်ဝူၺ်ႇၵေႃႈႁဵတ်း ၵၢၼ်ၶႅမ်ႉၵေႃႈႁဵတ်း။ ဢၼ်ၼႆႉ ပဵၼ်တူဝ်ၸဵတ်းၶႃႈ။ တူဝ်ပႅတ်ႇသမ်ႉ ပဵၼ်သထေးၼႃႇ၊ တူဝ်ပႅတ်ႇၼႆႉ ပဵၼ်သထေး ပဵၼ်ၵူၼ်းမီးငိုၼ်း ပဵၼ်ၵူၼ်းႁတ်းႁၢၼ် ပဵၼ်ၵူၼ်းလႅတ်းသႅဝ်း ပဵၼ်ၵူၼ်းဢမ်ႇၵူဝ်ၽႂ်ၶႃႈ တူဝ်ပႅတ်ႇၼႆႉ။ ယဝ်ႉၵေႃႈ တူဝ်သွင်ၼႆႉ ပဵၼ်မိူၼ်ၼင်ႇမႄႈ မိူၼ်ၼင်ႇလိူၼ် ယဝ်ႉၵေႃႈ တၢင်းႁၵ်ႉလီ မေႃဢုပ်ႇမေႃလၢတ်ႈ တူဝ်ယဵၼ်ယႄႈ ၸႂ်ယဵၼ်ယႄႈ သူပ်းယဵၼ်ယႄႈ ႁဵတ်းၼႆၶႃႈ။ ပီႈမၢတ်ႈ ၶိုၼ်းမိူဝ်းသႂ်ႇၼႂ်းၵွၵ်းၼႃႇ။ လုင်းသြႃႇ တိုၵ်ႉထၢႆႇထွတ်ႈသူတ်းယူႇ။ ပႂ်ႉၵေႃႈလႆႈဢေႃႈ ပေႃးဝႃႈမႄႈဝႃႈႁိုဝ် မႃးတူၺ်းပၼ်ၼွင်ႉၽူႈၸွမ်းယူႇ ဢေႃႈ ၼႆႉၵဵဝ်ႇၼႆႉဢေႃႈ။ ဢေႃႈ ပႂ်ႉၵမ်းဝႆႉၵေႃႈ။ ဢေႃႈၶႃႈ ဢဝ်ၼေႃႈ တၢင်ႇၼင်ႈ ဢေႃႈ ဢဝ်တၢင်ႇၼင်ႈလႄႈ ၼင်ႈၵွၼ်ႇၼႃႇ။ ဢဝ်မႃးၼင်ႈ။ ၼႆႉၶႃႈ ၽွၼ်းလီ တူဝ်ၸဵတ်း တူဝ်ပႅတ်ႇ တူဝ်သွင်ၶႃႈ လၢတ်ႈၼႄၶႃႈၼေႃႈ။ တူဝ်ၸဵတ်း ပဵၼ်ၵူၼ်းၵႆႉ ႁဵတ်းၵၢၼ်ၵူႈမဵဝ်း ၶႅမ်ႉလႅပ်ႈၵူႈမဵဝ်းၼႃႇ တူဝ်ၸဵတ်း။ တူဝ်ပႅတ်ႇ ပဵၼ်ၵူၼ်းၵႆႉ ပဵၼ်ၵူၼ်းလႅတ်းသႅဝ်း ပဵၼ်ၵူၼ်းႁတ်းႁၢၼ် ပဵၼ်သထေးၼႃႇ တူဝ်ပႅတ်ႇ။ တူဝ်သွင် မိူၼ်ၼင်ႇမႄႈၼႃႇ ပဵၼ်ၼင်ႇလိူၼ်မူၼ်း ပၼ်တၢင်းၵတ်းယဵၼ် ပၼ်တၢင်း တူဝ်ယဵၼ်ယႄႈ ၸႂ်ယဵၼ်ယႄႈ သူပ်းယဵၼ်ယႄႈ ယဝ်ႉၵေႃႈ ပဵၼ်ၵူၼ်းမီးငိုၼ်း ပဵၼ်သဵၼ်ႈတၢင်းဢွၵ်ႇ ၵၢၼ်ငိုၼ်း ၼႆႉတူဝ်သွင်ၶႃႈ။ ဢၼ်ၼႆႉပဵၼ် 782 ၶႃႈၼေႃႈ။ တီႈပွင်ႇမၼ်းၵေႃႈ ၶႅမ်ႉမူတ်းၶႃႈ။ ယဝ်ႉၵေႃႈ ပဵၼ်တူဝ်မီးငိုၼ်းၶႃႈၼေႃႈ။ ပေႃးၽႂ်ၸႂ်ႉ 782 ၼႆႉ ပဵၼ်ၵူၼ်းမီးငိုၼ်းၼႃႇ။ ဢၼ်ၼႆႉ မီးငိုၼ်းၼမ်ၶႃႈ။ ယဝ်ႉၵေႃႈ သိုပ်ႇၵႂႃႇထႅင်ႈတူဝ်ၶႃႈၼေႃႈ။ သိုပ်ႇၵႂႃႇထႅင်ႈတူဝ် 363 ၶႃႈၼေႃႈ။ တူဝ်သၢမ် ပွင်ႇဝႃႈ ပဵၼ်ၵူၼ်းၵႅၼ်ႇၶႅင် ႁႅင်းတူဝ် ႁႅင်းၸႂ် ၵႅၼ်ႇၶႅင်ၶႃႈၼႃႇ။ တူဝ်သၢမ်ၼႆႉ ႁႅင်းတူဝ် ႁႅင်းၸႂ် ၵႅၼ်ႇၶႅင် ထၢတ်ႈၸႂ်ၵႅၼ်ႇၶႅင် ႁႅင်းတူဝ်ၵႅၼ်ႇၶႅင် ပဵၼ်ၵူၼ်းမီးႁႅင်းတူဝ် ႁႅင်းၸႂ် တဵမ်ထူၼ်ႈၶႃႈၼေႃႈ တူဝ်သၢမ်။ ၵေႃႈၼႆ ပဵၼ်တူဝ်ၵူၼ်းဢၼ်ၵႆႉၼႃႇ။ ပေႃးဝႃႈႁဵတ်းသင်ၵေႃႈ တူဝ်ႁဝ်းလုၵ်ႉႁဵတ်းၵမ်းလဵဝ်ၼႃႇ။ တူဝ်ႁဝ်းၼႆႉ လုၵ်ႉႁဵတ်းၵမ်းလဵဝ်။ ပေႃးႁဝ်းႁဵတ်းၵၢၼ်သင်ၵေႃႈ တူဝ်ႁဝ်းပဵၼ်ၵူၼ်းၵႂႃႇႁဵတ်း ၶဝ်ႈႁဵတ်းၸွမ်းၵမ်းလဵဝ်။ ပေႃးႁဝ်းမီးလုၵ်ႈၼွင်ႉတပႄး ႁဝ်းၵေႃႈႁဵတ်းၸွမ်းလုၵ်ႈၼွင်ႉတပႄးလႆႈၵမ်းလဵဝ်။ ပေႃးႁဝ်းႁဵတ်းၵၢၼ်သင်ၵေႃႈ တူဝ်ႁဝ်းၵႂႃႇႁဵတ်းၵမ်းလဵဝ်။ ၼႆႉပဵၼ်တူဝ်သၢမ်။ ၵေႃႈၼႆ မႃး 36 ၶႃႈၼေႃႈ။ တူဝ်ႁူၵ်းၼႆႉ ပဵၼ်လွင်ႈၵျေႃႇ လွင်ႈပျေႃႇ လွင်ႈသိူဝ်း လွင်ႈမီးငိုၼ်း ဢၼ်ၼႆႉၶႃႈ တူဝ်ႁူၵ်းၼႃႇ။ တူဝ်ႁူၵ်းၼႆႉ ပၼ်တၢင်းၵျေႃႇၸႂ် သိူဝ်းၸႂ် မီးငိုၼ်း လႄႈ မေႃႁွင်ႉၵႂၢမ်း မေႃၸၢပ်ႈၵပျႃႇလႅင်ႇၵႃႇ တႅမ်ႈဝွၵ်းတႅမ်ႈၸိူင်း ဢၼုပိၺ်ႇၺႃႇ ပၢႆးမွၼ်း လဵတ်းတိင်ႇ တွႆႇတိင်ႇ ပဝ်ႇပီႇ သေႇတလေႃး ၵူႈသမ်ႇၸၼ်ႇပိူင်ၼႆႉ ပဵၼ်တူဝ်ႁူၵ်းၶႃႈ။ ဢေႃႈၶႃႈ ၵမ်းၼႃႇ ပေႃးၸႃႉတိုၵ်ႉထၢႆႇထွတ်ႈသူတ်းဢိူဝ်ႈ။ ၸၢႆးသင်ၼႆႉ။ ယဝ်ႉၵေႃႈ ထႅင်ႈၵေႃႉ။ ဢေႃႈၶႃႈ ဢဝ်ထပ်းပၼ်ၵေႃႈလႆႈၼႃႇ။ ဢေႃႈၶႃႈ ဢေႃႈၶႃႈ ၶႃႈ မႂ်ႇသုင်ၶႃႈ။ ဢၼ်တူဝ်သၢမ် ပွင်ႇဝႃႈ ႁႅင်းတူဝ် ႁႅင်းၸႂ် ၵႅၼ်ႇၶႅင် မီးႁႅင်း မီးႁႅင်းတူဝ် မီးႁႅင်းၸႂ် ၼႃႇ တူဝ်သၢမ်ၼႆႉၼႃႇ။ ၵမ်းၼႆႉ မႃးၺႃးတူဝ်ႁူၵ်း တူဝ်ႁူၵ်းၼႆႉ ပွင်ႇဝႃႈ တူဝ်ငိုၼ်း မေႃဢုပ်ႇ မေႃလၢတ်ႈ မေႃၵပ်းသိုပ်ႇ မေႃပျေႃႇ မေႃသိူဝ်း မေႃပျၢၵ်ႈ မေႃယုမ်ႉ မေႃၶူဝ် မေႃတႅမ်ႈၸိူင်း တႅမ်ႈဝွၵ်း တႅမ်ႈၵပျႃႇလင်ႇၵႃႇ တွႆႇတိင်ႇ လဵတ်းတိင်ႇ ပဝ်ႇပီႇ ၼႆႉတူဝ်ႁူၵ်းၼႃႇ။ တၢင်းၵျေႃႇၸႂ်သိူဝ်းၸႂ် လႄႈ မီးငိုၼ်း ပဵၼ်တူဝ်မီးပိင်ႇၺႃႇ ပိင်ႇၺႃႇပၢႆးမွၼ်းၶႃႈ ပိင်ႇၺႃႇလီၶႃႈ ပိင်ႇၺႃႇပၢႆးမွၼ်းၶႃႈ တူဝ်ႁူၵ်း။ ပေႃးၸိူင်ႉၼၼ် တင်းသၢမ်တင်းႁူၵ်းၼႆႉ ပေႃးၸပ်းၵၼ်ၵေႃႈလီၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လုင်းသြႃႇမႃးတႅမ်ႈဝႆႉ 363 ၼႃႇ။ ပေႃးသိုဝ်ႉၵေႃႈ ႁႂ်ႈမိူၼ်ၼႆၼႃႇ ၵႂႃႇသိုဝ်ႉ 363 ၼႃႇ 363 လႄႈ ၵႂႃႇသိုဝ်ႉ 782 ၸႂ်ႉပဵၼ်မၢႆၽူင်းသူၸဝ်ႈၼႃႇ။ သူၸဝ်ႈတေပဵၼ်ၵူၼ်းမီးငိုၼ်း တေပဵၼ်ၵူၼ်းမီးငိုၼ်း တေပဵၼ်ၵူၼ်းလႆႈငိုၼ်း ႁႃငိုၼ်း လႆႈငိုၼ်း ႁဵတ်းၵၢၼ်လႆႈငိုၼ်း ယူႇတီႈလႂ်ၵေႃႈမီးငိုၼ်းၼၼ်ႉၶႃႈၼႃႇၼေႃႈ။ ၼႆႉၶႃႈ ဢဝ်မႃးတၢင်ႇလၢတ်ႈ ပေႃႈမႄႈပီႈၼွင်ႉၶဝ် တူဝ်ၼပ်ႉမီးငိုၼ်းၶႃႈ မိူဝ်ႈၼႆႉၶႃႈၼႃႇ တူဝ်ၼပ်ႉမီးငိုၼ်း။ ယဝ်ႉၵေႃႈ မီးပီႈၼွင်ႉယွၼ်းမႃးထႅင်ႈ ဢၼ်ၼႆႉ လုင်းသြႃႇၵေႃႈ ယၢမ်ႈဢွၵ်ႇၵႂႃႇယဝ်ႉ မိူဝ်ႈပီၵၢႆ။ ၵမ်းၼႆႉ မီးၵူၼ်းယွၼ်းမႃးဝႃႈ ၶိုၼ်းဢွၵ်ႇပၼ်ထႅင်ႈၶႃႈ။ ဢၼ်ၼႆႉ ပဵၼ်လၢႆးၵၢၼ် ပေႃႈသြႃႇမိူင်းလီ တိုၵ်ႉတေဢွၵ်ႇထႅင်ႈ ပဵၼ်တႃႇပီၼႆႉၼႃႇ။ မိူဝ်ႈပီၵၢႆၵေႃႈ လၢတ်ႈယဝ်ႉ၊ ၼႂ်းပီၼႆႉ ၶိုၼ်းမီးၵူၼ်းယွၼ်းမႃး ၵေႃႈလႄႈ ၶိုၼ်းမႃးလၢတ်ႈထႅင်ႈၼႃႇ။ ၼႆႉပဵၼ်လွင်ႈ ၸဵတ်းလုၵ်ႈဝၼ်းၼႆၶႃႈ။ ၵမ်းၼႆႉ ပဵၼ်ၸဵတ်းလုၵ်ႈဝၼ်း။ မီးၵူၼ်းတီႈမိူင်းတႆး ယွၼ်းမႃးဝႃႈ ၶိုၼ်းလၢတ်ႈၼႄထႅင်ႈဢိတ်းၼိုင်ႈလူး ၼႆဝႃႈ။ ယွၼ်းမႃးလၢႆ ထူဝ်းမႃးလၢႆပွၵ်ႈဢႃႈ တႄႇဝႃႈ ဢမ်ႇလႆႈဢွၵ်ႇ။ မိူဝ်ႈၼႆႉ ႁၢင်ႈႁႅၼ်းဝႆႉ တႃႇတေဢွၵ်ႇၸွမ်းၵၼ်ႁေ။ ၵမ်းၼႆႉ သိုပ်ႇၵႂႃႇၼႆႉ ပဵၼ်တႃႇၸဵတ်းလုၵ်ႈဝၼ်းၶႃႈ။ ၸဵတ်းလုၵ်ႈဝၼ်း။ ၵူၼ်းၵိူတ်ႇဝၼ်းတိတ်ႉ ၵူၼ်းၵိူတ်ႇဝၼ်းၸၼ် ၵူၼ်းၵိူတ်ႇဝၼ်းဢင်းၵၢၼ်း ၵူၼ်းၵိူတ်ႇဝၼ်းပုတ်ႉ ၵူၼ်းၵိူတ်ႇဝၼ်းၽတ်း ၵူၼ်းၵိူတ်ႇဝၼ်းသုၵ်း ၵူၼ်းၵိူတ်ႇဝၼ်းသဝ် ၵူၼ်းၵိူတ်ႇဝၼ်းလႃးႁူ မီးယူႇ 8 ဝၼ်း။ ၵမ်းၼႆႉ မႃးတူၺ်း ဝၼ်းဢႃးတိတ်ႉ တူဝ်ၼိုင်ႈၼႃႇ၊ ဝၼ်းဢႃးတိတ်ႉ တူဝ်ၼိုင်ႈ၊ ဝၼ်းဢႃးတိတ်ႉ သီလႅင်ၼႃႇ။ ပေႃးဝႃႈတေၸႂ်ႉသီလႅင် ပဵၼ်ဝၼ်းၵိူတ်ႇ မႅၼ်ႈၼၢမ်ႇၸဝ်ႈၵဝ်ႇ။ ယဝ်ႉၵေႃႈ သီလႅင် လႄႈတင်းသီသူမ်ႈ၊ သီသူမ်ႈၼႆႉ ပဵၼ်ဝၼ်းၽတ်းၼေႃႈ။ ၼႆႉပဵၼ်ဢၼ်ၵိုၵ်းၵၼ်ၶႃႈ။ ပေႃးႁဝ်းၵႂႃႇႁၼ်တူဝ်လိၵ်ႈၶႄႇၼၼ်ႉ ပေႃးပဵၼ်တူဝ်လိၵ်ႈၶႄႇၼႆႉ ပေႃးပိုၼ်းသီလႅင် တူဝ်လိၵ်ႈမၼ်းၵေႃႈပဵၼ်ၶမ်း၊ တူဝ်ၶမ်းၼၼ်ႉ တႅၼ်းသီလိူင်ဝႆႉၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပဵၼ်ဝၼ်းတိတ်ႉတင်းဝၼ်းၽတ်းၶႃႈ။ ဝၼ်းဢႃးတိတ်ႉ သီလႅင်ၼႃႇ တွင်းဝႆႉၶႃႈၼႃႇ။ ဝၼ်းဢႃးတိတ်ႉ သီလႅင်၊ ဝၼ်းၸၼ် သီလိူင်ၼႃႇ၊ ဝၼ်းၸၼ် သီလိူင်။ ဝၼ်းၸၼ်ၼႆႉ ပဵၼ်တူဝ်သွင်ၶႃႈ။ ဝၼ်းၸၼ် တူဝ်သွင် သီလိူင်။ ဝၼ်းဢင်းၵၢၼ်း၊ ဝၼ်းဢင်းၵၢၼ်းၼႆႉ တူဝ်သၢမ်ၼေႃႈ။ ဝၼ်းဢင်းၵၢၼ်း သီၶွင်ႇၼႃႇ၊ ဝၼ်းဢင်းၵၢၼ်း သီၶွင်ႇ။ ဢေႃႈၶႃႈ ၵမ်းၼႃႈ ပေႃႈသြႃႇတိုၵ်ႉထၢႆႇထွတ်ႈသူတ်း ၵမ်းတေတူၺ်းပၼ်ၼႃႇ။ ဢေႃႈၶႃႈ ယဝ်ႉၵေႃႈ ဝၼ်းဢင်းၵၢၼ်း ပဵၼ်တူဝ်သၢမ် သီၶွင်ႇ။ ဝၼ်းပုတ်ႉ သီၶဵဝ်ၼႃႇ၊ ဝၼ်းပုတ်ႉ သီၶဵဝ် ပဵၼ်တူဝ်သီႇ၊ တူဝ်သီႇ ဝၼ်းပုတ်ႉ၊ ဝၼ်းပုတ်ႉ ပဵၼ်သီၶဵဝ်။ ဝၼ်းၽတ်း ပဵၼ်တူဝ်ႁႃႈ၊ ဝၼ်းၽတ်းၼႆႉ ပဵၼ်သီသူမ်ႈၼႃႇ၊ ဝၼ်းၽတ်းၼႆႉ သီသူမ်ႈ၊ သီပိူၵ်ႇမၢၵ်ႇၸွၵ်းသုၵ်းၼၼ်ႉၶႃႈၼႃႇ၊ ပိူၵ်ႇမၢၵ်ႇၸွၵ်းသုၵ်းသုၵ်းၼၼ်ႉၼႃႇ၊ ၼၼ်ႉၼႃႇ ပဵၼ်ႁွင်ႉသီသူမ်ႈမၼ်းၼႃႇ။ ပိူၵ်ႇမၢၵ်ႇၸွၵ်း မၢၵ်ႇၸွၵ်းသုၵ်းၼႆႉ ပဵၼ်သီသူမ်ႈၼေႃႈ။ ၼႆႉပဵၼ်တူဝ်ႁႃႈၶႃႈ ၸႃႇတေႇဝၼ်းၽတ်း။ ၵမ်းၼႆႉ ဝၼ်းသုၵ်းၶႃႈ၊ ဝၼ်းသုၵ်းၼႆႉ ပဵၼ်သီၽႃႉ၊ ဝၼ်းသုၵ်းၼႆႉ ပဵၼ်သီၽႃႉ၊ ဝၼ်းသုၵ်းၼႆႉ ပဵၼ်တူဝ်ႁူၵ်းၶႃႈ၊ ဝၼ်းသုၵ်းပဵၼ်တူဝ်ႁူၵ်း၊ ဝၼ်းသုၵ်းပဵၼ်သီၽႃႉ။ ၵမ်းၼႆႉ ဝၼ်းသဝ်ၶႃႈ၊ ဝၼ်းသဝ်ၼႆႉ ပဵၼ်တူဝ်ၸဵတ်းၶႃႈ၊ ဝၼ်းသဝ်တူဝ်ၸဵတ်း၊ ဝၼ်းသဝ်ၼႆႉ ပဵၼ်တူဝ်ၸဵတ်း၊ ဝၼ်းသဝ်ပဵၼ်သီၵမ်ႇၶႃႈ၊ သီၵမ်ႇမၢၵ်ႇၶိူဝ်ၼႃႇ၊ ဝၼ်းသဝ်ၼႆႉ သီၵမ်ႇမၢၵ်ႇၶိူဝ်ၼႃႇ၊ ဝၼ်းသဝ် သီၵမ်ႇမၢၵ်ႇၶိူဝ်ၼႃႇၶႃႈၼႃႇ။ ဝၼ်းလႃးႁူ ပဵၼ်ၶမ်းၼႃႇ၊ ပဵၼ်သီၶမ်းၼႃႇ။ ဝၼ်းလႃးႁူၼႆႉ ပဵၼ်သီၶမ်း ဢၼ်ၶမ်း ဢၼ်လိူင်ႁိူဝ်ႈ လိူင်ႁိူဝ်ႈၼၼ်ႉၼႃႇ။ ဝၼ်းလႃးႁူ ပဵၼ်သီၶမ်း။ မႃးတူၺ်း ဢၢၼ်ႇတူၺ်းဝၼ်းၶိုၼ်း တႄႇၶိုၼ်း ဝၼ်းဢႃးတိတ်ႉ သီလႅင်၊ ဝၼ်းဢႃးတိတ်ႉ သီလႅင်၊ ဝၼ်းၸၼ် သီလိူင်၊ ဝၼ်းဢင်းၵၢၼ်း သီၶွင်ႇ၊ ဝၼ်းပုတ်ႉ သီၶဵဝ်၊ ဝၼ်းၽတ်း သီသူမ်ႈ၊ ဝၼ်းသုၵ်း သီၽႃႉ၊ ဝၼ်းသဝ် သီၵမ်ႇ၊ ဝၼ်းလႃးႁူ သီၶမ်း ၼႃႇ။ ဝၼ်းဢႃးတိတ်ႉ သီလႅင်၊ ဝၼ်းၸၼ် သီလိူင်၊ ဝၼ်းဢင်းၵၢၼ်း သီၶွင်ႇ၊ ဝၼ်းပုတ်ႉ သီၶဵဝ်၊ ဝၼ်းၽတ်း သီသူမ်ႈ၊ ဝၼ်းသုၵ်း သီၽႃႉ၊ ဝၼ်းသဝ် သီၵမ်ႇ။ သီၵမ်ႇ မၢၵ်ႇၶိူဝ်ၼၼ်ႉၶႃႈ၊ မၢၵ်ႇၶိူဝ်ၵမ်ႇၼႃႇ၊ မၢၵ်ႇၶိူဝ်ၵမ်ႇၼႆႉ တႆးႁွင်ႉ ၵမ်ႇမၢၵ်ႇၶိူဝ်ၼၼ်ႉၼႃႇၼေႃႈ၊ ၼၼ်ႉၼႃႇ ပဵၼ်ဝၼ်းသဝ်ၼႃႇ။ ပေႃးလၢတ်ႈၵႂၢမ်း ဢၼ်တီႈၼႂ်းမိူင်းတႆးႁဝ်း ၸႂ်ႉၼမ်ႁႂ်ႈပိူၼ်ႈၵေႃႈ ဝၼ်းတၼင်းၼူၺ်ႇၼႃႇ၊ တၼင်းၼူၺ်ႇ သီလႅင်၊ တၼင်းလႃႇ သီလိူင်၊ ဢႅင်ႇၵႃႇ သီၶွင်ႇ သီၸမ်ႇပူး ၼႆၼေႃႈ။ ဝၼ်းပုတ်ႉထႁူး သီၶဵဝ်၊ ဝၼ်းၵျႃႇသပတေး သီၽႃႉ၊ ဝၼ်းသွၵ်ႉၵျႃႇ ဢမ်ႇၸႂ်ႈၶႃႈ၊ ဝၼ်းၵျႃႇသပတေး သီသူမ်ႈၼႃႇ၊ ဝၼ်းၵျႃႇသပတေး သီသူမ်ႈ။ သီသူမ်ႈၼႆႉ မိူၼ်ၸိူင်ႉမၢၵ်ႇၸွၵ်းသုၵ်းၼၼ်ႉၶႃႈ။ ဝၼ်းၵျႃႇသပတေး သီသူမ်ႈ၊ ဝၼ်းသုၵ်း သီၽႃႉ၊ ဝၼ်းသွၵ်ႉၵျႃႇ သီၽႃႉ၊ ဝၼ်းၸၼေႇ သီၵမ်ႇၼႃႇ၊ သီၵမ်ႇ။ ဝႃႈထႅင်ႈၵမ်း၊ တၼင်းၼူၺ်ႇ သီလႅင်၊ တၼင်းလႃႇ သီလိူင်၊ ဢႅင်ႇၵႃႇ သီၶွင်ႇ၊ ပုတ်ႉထႁူး သီၶဵဝ်၊ ၵျႃႇသပတေး သီသူမ်ႈ၊ သွၵ်ႉၵျႃႇ သီၽႃႉ၊ ၸၼေႇ သီၵမ်ႇ၊ ၵမ်ႇမၢၵ်ႇၶိူဝ်ၼႃႇ။ ယႃႇႁူႉၼႃႇ၊ လႃးႁူ၊ လႃးႁူပဵၼ်သီၶမ်းၼႃႇ။ မိူဝ်ႈၼႆႉ မီးပီႈၼွင်ႉမႃးပႂ်ႉဢဝ်ၶႃႈ၊ ပေႃးသမ်ႉတၼ်းလႆႈတူၺ်းပၼ်ၼႃႇဝႃႈ ဢၼ်တီႈသူထၢမ်မႃးၼႃႇ၊ ပေႃးၵမ်းၵၢင်ၶမ်ႈမႃး တေဢွၵ်ႇလၢႆးၵၢၼ်ထႅင်ႈ ၸင်ႇၵွႆႈတူၺ်းပၼ်ၼႃႇ။ မိူဝ်ႈလဵဝ်ၼႆႉ ၵၢင်ၼႂ်ၼႆႉ ပေႃးသမ်ႉမီးၶႅၵ်ႇ ၵေႃႈယွၼ်းလိုဝ်ႈၵႃႈၼႆႉၵွၼ်ႇ။ ၶွပ်ႈၸႂ်ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၼႃႇ၊ ၶွပ်ႈၸႂ်ၵူႈၵေႃႉၶႃႈ၊ ၶွပ်ႈၸႂ်ယႂ်ႇၼမ် ၵူႈၵေႃႉၵူႈၸဝ်ႈၶႃႈၼေႃႈ။ ပေႃးသမ်ႉမိူင်းလီၵေႃႈ ယွၼ်းသူးႁႂ်ႈသူၸဝ်ႈ ၵူႈၵေႃႉ ၽူႈထွမ်ႇငိၼ်းတင်းလၢႆ ယွၼ်းႁႂ်ႈယူႇလီၵိၼ်ဝၢၼ် လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ၵူႈၵေႃႉၵူႈၵူၼ်း လႄႈ ယွၼ်းသူးႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။